ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ်ၶဝ်ႈတႆး လပ်း လိူၼ် 10 ၽၢႆႇမိူင်း လွင်ႈမႃးဝႃႈလႆႈယူႇ 13 ၶမ်ႈ၊ ပီၶရိတ်ႉ ဝၼ်းထီႉ 22 လိူၼ်ဢေႃးၵၢတ်ႉ ပီ 2025 ၼႂ်းပၢင်သၢင်ႈထိုဝ်ၵမ်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းဝႃႈ တေလႆႈမႃးသၢင်ႈထိုဝ်ၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ၶၢဝ်းယၢမ်းၵၢင်ၼႂ်ၸဝ်ႉ 4 မူင်းတေႃႇထိုင် 6 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ႁဝ်းတေလႆႈမႃးၽိုၵ်း လၢႆးၵၢၼ်မေႃဝႆႉဝၢင်းတူဝ်ဝၢင်းၸႂ်ႁဝ်းၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွတ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း သၢင်ႈထိုဝ်ၵမ်ၼမ်ၼမ်။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇ လူႉပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်ႇလွၵ်ႇလၢႆလၢႆႁေ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇႁူႉပိူင်ႇလႆႈ ဢဝ်တင်ႈတႄႇၸိူဝ်းတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းႁူႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႈၼႆၵေႃႈဝႅပ်ႈယူႇ။ သင်ဝႃႈမၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၶိုၼ်းၵေႃႈတၢႆ၊ သင်ဝႃႈဢွၵ်ႇယဝ်ႉ မၼ်းဢမ်ႇၶဝ်ႈၶိုၼ်းၵေႃႈတၢႆ၊ သင်ဝႃႈပွင်းယဝ်ႉ မၼ်းဢမ်ႇဝႅပ်ႈၵေႃႈတၢႆ၊ သင်ဝႃႈဝႅပ်ႈယဝ်ႉ မၼ်းဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ပေႃးဝႃႈယင်းတိုၵ်ႉမီးလွင်ႈတၢင်းဢၼ်ၵိူတ်ႇၵိူတ်ႇထဝ်ႈထဝ်ႈ ပဵၼ်ပဵၼ်တၢႆတၢႆယူႇၼႆၵေႃႈ တိုၵ်ႉလီတုၵ်ႉၶယူႇတိၵ်းတိၵ်း ဢမ်ႇႁူႉၵႃႈႁိုဝ်တင်းၼၢၼ်းၼၼ်ႉ။ ဢၼ်ႁဝ်းလႆႈၵိူတ်ႇတၢႆမႃးတၢင်းလင်ၼၼ်ႉၵေႃႈ ဢမ်ႇႁူႉၵႃႈႁိုဝ် ဢၢၼ်ႇၼပ်ႉၶပ်ႉဢမ်ႇလႆႈ။ ဢၼ်ၵေႃႈဝႃႈၼၼ် ႁဝ်းမႃးႁဵတ်းၵၢၼ်တြႃးၼၼ်ႉ ပုၼ်ႈတႃႇ တႃႇတေဢမ်ႇလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆ ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ လႄႈၵေႃႈ ပိူဝ်ႈၵူႈၸိူဝ်ႉၵူႈလွင်ႈၼၼ်ႉ မၼ်းၵိုမ်းၼႆႉ ဢၼ်ၼႆႉ ၸိူဝ်းလွင်ႈႁွင်ႉဝႃႈ ဢၼိၸ်ႉၸ။ ယွၼ်ႉပိူဝ်ႈၼၼ်လႄႈ ၸင်ႇတေပဵၼ်တုၵ်ႉၶ ၵွပ်ႈပိူဝ်ႈဢမ်ႇဢုပ်ႉပၢင်ႇၽွင်းငမ်းၼိူဝ်မၼ်းလႆႈၼႆ ၸင်ႇတေႁွင်ႉဝႃႈ မၼ်းပဵၼ်ဢၼတ်ႉတ။ ပေႃးၶႂ်ႈလႆႈၼိၸ်ႉၸၼႆ ႁဝ်းၵေႃႈလူဝ်ႇႁူႉၸၵ်းဢၼိၸ်ႉၸ၊ ပေႃးၶႂ်ႈလႆႈသုၶတႄႉၼႆၵေႃႈ ႁဝ်းၵေႃႈလူဝ်ႇႁူႉၸၵ်းတုၵ်ႉၶ၊ ပေႃးၶႂ်ႈလႆႈဢမတထၢတ်ႈတႄႉၼႆၵေႃႈ ႁဝ်းလူဝ်ႇႁူႉၸၵ်းဢၼတ်ႉတ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇႁူဝ်ထိုင်တိၼ် ထိုင်ႁူဝ်ၼၼ်ႉ မၼ်းလႅၵ်ႈလၢႆႈၵႂႃႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ၵိုတ်းလိုဝ်ႈ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်။ ဢႃႇယုဢသၢၵ်ႈႁဝ်းၼႆႉၵေႃႈ ၼမ်မႃး၊ ပေႃးၼမ်မႃးၵေႃႈ တၢင်းၵႄႇၵေႃႈ မႃးၸွမ်းဢႃႈ။ တႄႇဝႃႈ ၼမ်မႃးလႄႈ တၢင်းၼုမ်ႇမၼ်း တေၼုမ်ႇမႃးၵူႈဝၼ်း ၸႂ်ႈ။ ပေႃးတၢင်းထဝ်ႈတၢင်းၵႄႇမၼ်းမႃးယဝ်ႉၵေႃႈ တၢင်းပဵၼ်ၼႆႉၵေႃႈ မႃးၸွမ်းဢႃႈ။ ယေႃးၵႃႇတၢင်းပဵၼ်ၼႆႉၵေႃႈ ၼမ်မႃးၸွမ်းၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းလွင်ႈယူႇ တေႃႇထိုင်ပေႃးလပ်း မၼ်းၵိူင်းယူႇ တေႃႇထိုင်ပေႃးတေပိၼ်ႈၼႃႇ။ ၵွပ်ႈပိူဝ်ႈၼၼ် ဢၼ်ၼၼ်ႉ မၼ်းပျႃးၼႄၽၢင်ႁၢင်ႈ တီႈဝႃႈ မၼ်းပဵၼ်ဢၼိၸ်ႉၸ မၼ်းပဵၼ်လူႉ မၼ်းဢမ်ႇမၼ်ႈၵိုမ်း။ သၽႃႇဝတင်းမူတ်းတင်းသဵင်ႈၼႆႉ ႁဝ်းဝူၼ်ႉဢမ်ႇဝူၼ်ႉ ႁဝ်းတူၺ်းဢမ်ႇတူၺ်းၼႆၵေႃႈ မၼ်းတိုၼ်းပဵၼ်ဢၼိၸ်ႉၸယူႇယဝ်ႉ။ မိူဝ်ႈဝႃးလႄႈမိူဝ်ႈၼႆႉ ဝူင်ႈပူၼ်ႉမႃးလႄႈမိူဝ်ႈလဵဝ် လိူၼ်ပူၼ်ႉမႃးလႄႈသင် ပီပူၼ်ႉမႃးလႄႈသင်ၼႆႉ လၢႆလၢႆပီပူၼ်ႉမႃးၼၼ်ႉလႄႈသင် တင်ႈတႄႇဢၼ်ႁဝ်းလဵၵ်ႉလဵၵ်ႉ တေႃႇထိုင်မႃးၽွင်းယၢမ်းမိူဝ်ႈလဵဝ်ၼႆႉ လႆႈဝႃႈမၼ်းပဵၼ်ဢၼိၸ်ႉၸ မၼ်းဢမ်ႇမၼ်ႈၵိုမ်း မၼ်းယူႇတီႈၵဝ်ႇ မၼ်းၼုမ်ႇယူႇ မိူၼ်ၼင်ႇဢၼ်ႁဝ်းယင်းတိုၵ်ႉဢႃႇယု 15 16 ၼႆႉ 17 18 ယူႇၼၼ်ႉ ဢႃႇယုမႃး ပေႃးထိုင်မႃး 20 30 40 50 ပူၼ်ႉမႃး 60 70 ပထမ ဒုတိယ တတိယ ထၢၼ်ႈတီႈၼိုင်ႈ ထၢၼ်ႈတီႈသွင် ထၢၼ်ႈတီႈသၢမ် ဢၼ်ၼႆႉ မၼ်းၼႄၽၢင်ႁၢင်ႈတီႈဝႃႈ မၼ်းဢမ်ႇမၼ်ႈၵိုမ်း။ ဢၼ်တီႈမၼ်းဢမ်ႇမၼ်ႈၵိုမ်းၼႆႉ မၼ်းပဵၼ်ဢၼိၸ်ႉၸ။ ၵွပ်ႈပိူဝ်ႈၼၼ် ႁဝ်းသမ်ႉၶႂ်ႈမၼ်းမၼ်ႈၵိုမ်း ၶႂ်ႈမၼ်းထဝ်ႈငၢႆႈငၢႆႈ ၶႂ်ႈမၼ်းပဵၼ်ငၢႆႈငၢႆႈ ပႆႇၶႂ်ႈတၢႆငၢႆႈငၢႆႈ။ ၵူၺ်းၵႃႈ မၼ်းသမ်ႉပဵၼ်ၸိူင်ႉၼၼ် ၶႂ်ႈထဝ်ႈၵေႃႈထဝ်ႈမႃးယူႇ ၶႂ်ႈပဵၼ်ၵေႃႈတေပဵၼ်ယူႇ ဢမ်ႇၶႂ်ႈတၢႆၵေႃႈ ၵႃႈတေလႆႈတၢႆယူႇၼႆ။ လွင်ႈတၢင်းဢၼ်ႁဝ်းၶႂ်ႈပဵၼ်ၼႆႉ မၼ်းသမ်ႉပဵၼ်မိူၼ်ဢၼ်ႁဝ်းၶႂ်ႈပဵၼ်ၼၼ်ႉ ၼႆႉပဵၼ်တုၵ်ႉၶ။ တုၵ်ႉၶတူဝ်လႄႈသင် တုၵ်ႉၶၸႂ်လႄႈသင် ဢၼ်ၼႆႉ မၼ်းၼႄၽၢင်ႁၢင်ႈတီႈဝႃႈ မၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈလွင်ႈၼႆႉ ႁဝ်းဢမ်ႇၸၢင်ႈၵႂႃႇၸီႉၵႂႃႇသင်ႇ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ပိူၼ်ႈၵေႃႈ ႁဝ်းၵေႃႈဢမ်ႇသင်ႇလႆႈ၊ ႁဝ်းၼႆႉၵေႃႈ ႁဝ်းဢမ်ႇသင်ႇလႆႈ။ ဢမ်ႇမီးၽႂ်တႃႇတေၵႂႃႇသင်ႇမၼ်းလႆႈ။ ၵွပ်ႈပိူဝ်ႈ ၶိင်ႇၶႃႈၶၢဝ်းယၢမ်းမၼ်း ထုၵ်ႇတီႈထဝ်ႈၵေႃႈထဝ်ႈမႃး၊ ထုၵ်ႇတီႈပဵၼ်ၵေႃႈပဵၼ်မႃး၊ ထုၵ်ႇတီႈတၢႆၵေႃႈ ၵႃႈၵႃႈတေလႆႈတၢႆ၊ ဢမ်ႇၶႂ်ႈၽၢတ်ႇၵေႃႈ ၵႃႈၵႃႈတေလႆႈၽၢတ်ႇ၊ ဢမ်ႇၶႂ်ႈထူပ်းၼႆၵေႃႈ ၵႃႈၵႃႈတေလႆႈထူပ်း။ ဢၼ်တီႈဝႃႈမႃးၼၼ်ႉၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼ်ၼႆႉ ၸိူဝ်းလွင်ႈ ဢၼ်ၼႆႉႁွင်ႉဝႃႈ ဢၼတ်ႉတဝိပတ်ႉသၼႃႇ။ ပေႃးႁဝ်းႁၼ်ဢၼိၸ်ႉၸ ႁၼ်သၽႃႇဝပဵၼ်လူႉ မၼ်းပႆႇႁၼ်တုၵ်ႉၶ ပႆႇႁူႉၸၵ်းဢၼတ်ႉတတိူဝ်ႈ။ ပေႃးဝႃႈမၼ်းတေၽႃႈဝၢင်းပႅတ်ႈ မိတ်ႉသႃႇတိတ်ႉထိ လွင်ႈတၢင်းယုမ်ႇၽိတ်းႁၼ်ၽိတ်းဝႃႈ မၼ်းမၼ်ႈၵိုမ်းၼႃႇ မၼ်းႁူႉလႆႈမွၵ်ႈၶႃႈၼၼ်ႉ။ မၼ်းပႆႇႁူႉၸၵ်းတုၵ်ႉၶပဵၼ်ႁိုဝ် ဢၼတ်ႉတပဵၼ်ႁိုဝ်ၼႆၵေႃႈ မၼ်းပႆႇႁူႉၸၵ်း။ ၵေႃႈလႄႈ ပေႃးမၼ်းႁၼ်တုၵ်ႉၶ တုၵ်ႉၶၼမ်ၼမ်ၼမ်တိၵ်းတိၵ်းယဝ်ႉၼႆ ဢေႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ သင် တင်ႈတႄႇႁဝ်းၵႂႃႇမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆ သင်ၼႆႉ မီးၵႃႈတုၵ်ႉၶၵူၺ်းလူး။ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ပဵၼ်ၵႃႈတုၵ်ႉၶၵူၺ်းလူးၼႆ တုၵ်ႉၶတူဝ် တုၵ်ႉၶၸႂ်။ ပေႃးတေဝႃႈတႄႉၼႆၵေႃႈ တုၵ်ႉၶၼႆႉ ႁဝ်းလႆႈမႃးဝႅၵ်ႇၶၼ်ႇထႃႇႁႃႈပိူင်ၼႆႉ ပေႃးမႃးယေႃႈၵႅပ်ႈမီးသွင်ပိူင်ၼၼ်ႉ ရုပ်ႈလႄႈၼၢမ်း တူဝ်လႄႈၸႂ်ၼၼ်ႉ။ ရုပ်ႈၵေႃႈပဵၼ်ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉပဵၼ်ၼၢမ်း ၼႆႉႁွင်ႉၼႆႉ ရုပ်ႈလႄႈၼၢမ်း ရုပ်ႈထၢတ်ႈ ၼၢမ်းထၢတ်ႈ။ ဢၼ်ႁူႉဢၼ်သၽေႃးတီႈဝႃႈ မၼ်းပဵၼ်တုၵ်ႉၶၼၼ်ႉၼႆႉ ပေႃးမၼ်းႁၼ်တုၵ်ႉၶၼႆႉၵေႃႈ မၼ်းတိုၼ်းႁၼ်ဢၼိၸ်ႉၸ။ ပေႃးမၼ်းႁၼ်တုၵ်ႉၶယဝ်ႉၼႆႉ မၼ်းတေၽႃႈဝၢင်းပႅတ်ႈလႆႈ သၵ်ႉၵႃႇယတိတ်ႉထိၼႃႇ။ သၵ်ႉၵႃႇယတိတ်ႉထိၼႆႉ ထမ်းမီးဢမ်ႇႁၼ် ႁွင်ႉဝႃႈ သၵ်ႉၵႃႇယတိတ်ႉထိ။ မၼ်းၵိူတ်ႇၶိုၼ်ႈမႃးတီႈတူဝ်လႄႈသင် တီႈၸႂ်လႄႈသင် သမ်ႉဢမ်ႇႁၼ်ၼႃႇ။ ၼႂ်းတူဝ်ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်တုၵ်ႉၶ ႁၼ်ၸႂ် သမ်ႉဢမ်ႇႁၼ်။ ၼႆႉပွင်ႇဝႃႈ ပေႃးႁဝ်းဢမ်ႇႁၼ်ၸဵတ်းၼႆၵေႃႈ တၢၼ်ႇႁဝ်းတေၽႃႈဝၢင်းပႅတ်ႈ သၵ်ႉၵႃႇယၼႆႉ မၼ်းဢမ်ႇလႆႈ။ ပေႃးဢမ်ႇပႆႇႁူႉၸၵ်းတုၵ်ႉၶ ၵွပ်ႈပိူဝ်ႈထမ်းမီးၼႆႉ ထမ်းမီးႁၼ်တုၵ်ႉၶ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးတုၵ်ႉၶဝႆႉ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်။ ပေႃးႁၼ်တုၵ်ႉၶၼႆႉ ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ် ၵူၺ်းၵႃႈ ဢမ်ႇပႆႇပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼတ်ႉတၵူၺ်း။ လွင်ႈတၢင်းတီႈဝႃႈ မၼ်းပဵၼ်တုၵ်ႉၶၼၼ်ႉ တေဝႃႈမၼ်းပဵၼ်ၽယၺၢၼ်ႇၼႆၵေႃႈ ဝႃႈၼၼ်ၵေႃႈ ဢၼ်ႁဝ်းလႆႈၵိူတ်ႇမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢေႃႈ မၼ်းပဵၼ်ၵွင်တုၵ်ႉၶလူင်လူး ဢၼ်လႆႈၵိူတ်ႇလႆႈတၢႆ လႆႈတၢႆလႆႈၵိူတ်ႇၼႆႉ။ ၵူၼ်းၼႆႉ တင်းမူတ်းတင်းသဵင်ႈၼႆႉၵေႃႈ ပိူဝ်ႈမီးလွင်ႈတၢင်းဢမ်ႇမၼ်ႈၵိုမ်း မီးလွင်ႈတၢင်းၶၢၼ်ၸႂ် မိူၼ်ဢူၵ်းမိူၼ်ၸႂ်ၸိူင်ႉၼႆၼႆႉ ယွၼ်ႉပိူဝ်ႈၼၼ်လႄႈ မၼ်းပဵၼ်တုၵ်ႉၶလူး။ ဢၼ်ႁဝ်းလႆႈမႃးၵိူတ်ႇမႃးထဝ်ႈမႃးပဵၼ်ၼႆႉၵေႃႈ ပဵၼ်တုၵ်ႉၶလူး။ ၵွပ်ႈပိူဝ်ႈၵိူတ်ႇလႄႈ မၼ်းၸင်ႇတေထဝ်ႈ၊ ၵွပ်ႈပိူဝ်ႈထဝ်ႈလႄႈ မၼ်းၸင်ႇတေပဵၼ်၊ ၵွပ်ႈပိူဝ်ႈပဵၼ်လႄႈ မၼ်းၸင်ႇတေတၢႆ။ သင်ဝႃႈမၼ်းဢမ်ႇၵိူတ်ႇၼႆၵေႃႈ မၼ်းတေဢမ်ႇထဝ်ႈ၊ သင်ဝႃႈမၼ်းဢမ်ႇထဝ်ႈၼႆၵေႃႈ မၼ်းတေဢမ်ႇပဵၼ်၊ သင်ဝႃႈမၼ်းဢမ်ႇပဵၼ်ၵေႃႈ မၼ်းတေဢမ်ႇတၢႆ။ ၼႂ်းလူၵ်ႈလေႃးၵလူင်ၼႆႉ မၼ်းမီး ဢၼ်တြႃးသၢၼ်ၶတ်းၵၼ်ၼႆႉ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီး၊ ပေႃးမီးပဵၼ် ဢၼ်ဢမ်ႇပဵၼ်ၵေႃႈမီး၊ ပေႃးမီးတၢႆ ဢၼ်ဢမ်ႇတၢႆၼၼ်ႉၼႆၵေႃႈမီး။ မၼ်းတေမီးလႆႈယူႇႁႃႉ တြႃးတီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ။ ဢၼ်ၼႆႉၵေႃႈ ႁူႉၸၵ်းဝႃႈ လူဝ်ႇႁႃမၼ်းၼေႃႈ။ ၼႆႉ ၽြႃးပဵၼ်ၸဝ်ႈဝႃႈ ပေႃးဝႃႈမၼ်းမီးလွင်ႈတၢင်းၵိူတ်ႇၼႆ ဢၼ်ဢမ်ႇၵိူတ်ႇမၼ်းတိုၼ်းမီး၊ မီးလွင်ႈတၢင်းထဝ်ႈ ဢၼ်ဢမ်ႇထဝ်ႈၵေႃႈမီး၊ မီးလွင်ႈတၢင်းပဵၼ် ဢၼ်ဢမ်ႇပဵၼ်ၵေႃႈမီး၊ မီးလွင်ႈတၢင်းတၢႆၼႆၵေႃႈ ဢၼ်တၢႆၼၼ်ႉၵေႃႈမီး။ တြႃးတီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်။ တြႃးတီႈဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢၼတ်ႉတ။ ပေႃးႁဝ်းပွႆႇၽႃႈဝၢင်းလႆႈ ဢၼ်တီႈႁဝ်းယိုတ်းယၢပ်ႇၵပ်းမၼ်ႈဝႆႉဝႃႈ ပဵၼ်ႁဝ်းမီးႁဝ်း ဢမ်ႇဝႃႈလွင်ႈတၢင်းၼွၵ်ႈလႄႈတၢင်းၼႂ်းၼႆႉၼႆႉ ပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼတ်ႉတယဝ်ႉၼႆၸိုင် သင်ႇၶႃႇရၼၼ်ႉ လွင်ႈတၢင်းႁဝ်းတေၵိူတ်ႇတေထဝ်ႈထႅင်ႈၼႆႉၵေႃႈ မၼ်းတေပွတ်းလူင်း။ ပေႃးၶတ်းၸႂ်ၼႆၵေႃႈ မၼ်းတေသုတ်းသဵင်ႈၵႂႃႇ ၼႂ်းၽဝၸၢတ်ႈၼႆႉၼႆၵေႃႈ ပဵၼ်လႆႈ။ ႁဝ်းတေဢမ်ႇထဝ်ႈထႅင်ႈ ဢမ်ႇလႆႈၵိူတ်ႇထႅင်ႈ ဢမ်ႇလႆႈပဵၼ်လႆႈတၢႆထႅင်ႈၼၼ်ႉ ႁႂ်ႈမၼ်းပေႃးပဵၼ် ဢမ်ႇလူဝ်ႇၵိူတ်ႇထႅင်ႈဢိၵ်ႇပွၵ်ႈယဝ်ႉၼႆ ႁွင်ႉဝႃႈ ဢမတထၢတ်ႈၼၼ်ႉ။ ပေႃးဝၢၼ်ႇသၽေႃးဝႃႈ မၼ်းပဵၼ်ဢၼတ်ႉတသၽေႃးၼႆၸိုင် ပေႃးမၼ်းႁၼ်ဢၼတ်ႉတၼႆ ဢၼိၸ်ႉၸၵေႃႈႁၼ် တုၵ်ႉၶၼႆႉၵေႃႈႁၼ် ဢၼတ်ႉတၼႆႉၵေႃႈႁၼ် မၼ်းႁၼ်လႆႈတင်းသၢမ်ပိူင်။ ပေႃးမၼ်းႁူႉပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉၵေႃႈ လွင်ႈတၢင်းဢၼိၸ်ႉၸၼႆႉ လွင်ႈတၢင်းတုၵ်ႉၶၼႆႉ မၼ်းတိုၼ်းႁၼ်လႆႈတင်းသွင်ဢၼ်။ လႄႈ ၸင်ႇဝႃႈ ဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇၼႆႉ ႁဵတ်းၵၢၼ်ဢၼတ်ႉတဝိပသ်သၼႃႇၼႆႉ မၼ်းယူႇထိုင်ၸုတ်ႈ ထိုင်တိၵ်းထိုင်ၸွမ် မၼ်းဢမ်ႇလူဝ်ႇသေၶိင်ႇသေၶၢဝ်းသေယၢမ်း ဢမ်ႇလူဝ်ႇၵႂႃႇဝူၼ်ႉဝႃႈ ဢၼ်ၼႆႉပဵၼ်ဢၼ် ဢမ်ႇလူဝ်ႇၵႂႃႇဝူၼ်ႉႁႂ်ႈမၼ်း ပေႃးလူႉပေႃးပဵၼ်ၵႂႃႇ လွင်ႈတၢင်းလူႉ လွင်ႈတၢင်းပဵၼ်ၵႂႃႇ လွင်ႈတၢင်းယၢပ်ႇၽိုတ်ႇၶၢၼ်ၸႂ်ၼႆႉ မၼ်းတိုၼ်းႁဵတ်းၵၢၼ်မၼ်းယူႇ ၵူႈၶိင်ႇၵူႈၶၢဝ်းယၢမ်း။ ႁဝ်းလူဝ်ႇယွမ်းႁပ်ႉလႆႈ၊ ပေႃးယွမ်းႁပ်ႉလႆႈၵေႃႈ ပဵၼ်သမ်ႇမႃႇတိတ်ႉထိၵမ်းလဵဝ်။ ၵွပ်ႈပိူဝ်ႈသမ်ႇမႃႇတိတ်ႉထိၼႆႉ မၼ်းႁုပ်ႈႁူဝ် လွင်ႈတၢင်းဢၼိၸ်ႉၸလႄႈ လွင်ႈတၢင်းတုၵ်ႉၶ ယူႇဝႆႉတီႈလဵဝ်။ သမ်ႇမႃႇသင်ႇၵပ်ႉပ သမ်ႉပဵၼ်ၵေႃႉဢၼ်တႅပ်းတတ်းဝႃႈ ဢေႃႈ ၼႆႉဢမ်ႇၸႂ်ႈၵဝ်လူးၼႆ။ ပေႃးဝႃႈမၼ်းမီးလွင်ႈတၢင်းသမ်ႇမႃႇသင်ႇၵပ်ႉပၵေႃႈ တႃႇတေတႅပ်းတတ်းၼႆႉ ဢမ်ႇတတ်းလႆႈ။ မၼ်းၵေႃႈတေၵႂႃႇတူၺ်းတီႈဢၼ်မၼ်းပဵၼ်ၼႆႉလူႉၵႂႃႇ၊ မၼ်းမီးမိူဝ်ႈသုတ်းတီႈပွၵ်ႈဢႃႈ ပေႃးၵႂႃႇတူၺ်းတီႈဢၼ်ပဵၼ်လူႉၵႂႃႇ။ ပေႃးမိူဝ်ႈလႂ်ဢမ်ႇပွႆႇၽႃႈဝၢင်းပဵၼ်ဢၼတ်ႉတတႄႉ ပေႃးၵႂႃႇတူၺ်းတုၵ်ႉၶၼႆႉ တုၵ်ႉၶတႄႉမၼ်းႁၢႆၵႂႃႇ၊ သမ်ႉတေႁဵတ်းၸိူင်ႉသိုဝ်ႈၵႂႃႇထႅင်ႈလႃႇၼႆ။ ပေႃးၵႂႃႇတူၺ်းဝေႇတၼႃႇ ဢၼ်ၼိုင်ႈဢၼ်လဵဝ်ၵေႃႈဢမ်ႇလႆႈ၊ ပေႃးဝႃႈမၼ်းၶၢတ်ႇ လွင်ႈတၢင်းဝူၼ်ႉ လွင်ႈတၢင်းတႅပ်းတတ်း လွင်ႈတၢင်းဢၼတ်ႉတသၽေႃးၼၼ်ႉ။ လႄႈၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃး ဢၼတ်ႉတ ဢၼ်ဝႃႈၼၼ်ႉ ပေႃးႁၼ်ဢၼတ်ႉတၼႆႉ မၼ်းတေတတ်းပဵၼ်ဢတ်ႉတ။ ပေႃးဢတ်ႉတၶၢတ်ႇယဝ်ႉၵေႃႈ ဝိၸိၵိတ်ႉသႃႇၼၼ်ႉၵေႃႈ ၶၢတ်ႇၸွမ်းတၢင်းလင်၊ လွင်ႈတၢင်းႁၼ်ၽိတ်းၼၼ်ႉၵေႃႈ ၶၢတ်ႇၸွမ်းတၢင်းလင်၊ လွင်ႈတၢင်းႁၼ်ၽိတ်းဝူၼ်ႉၽိတ်းၼၼ်ႉ ႁၼ်ဝႃႈမၼ်ႈၵိုမ်း ၸိူင်ႉၼႆ။ ၵွပ်ႈပိူဝ်ႈၼၼ် တႃႇတေသူၼ်းႁႂ်ႈၵိလေႇသႃႇၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇလႆႈၼၼ်ႉၼႆၵေႃႈ တေလႆႈပိုင်ႈဢိင်လိူဝ်သေ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႈ ၼမ်ႉႁႅင်ႈ ၼႂ်းၵႄႈၵၢင်တၼ်ႇႁႃႇလႄႈဝေႇတၼႃႇၼၼ်ႉ ၼင်ႇလႄႈမၼ်းတေဢမ်ႇၵိူတ်ႇတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီးထႅင်ႈၼၼ်ႉ တႃႇမၼ်းတေသိုပ်ႇၵႂႃႇတၢင်းၼႃႈၼႆႉ မၼ်းပဵၼ်တၼ်ႇႁႃႇႁဵတ်းၵၢၼ်။ တၢင်းလင်ပူၼ်ႉမႃးၼႆႉၵေႃႈ ပိူဝ်ႈဢဝိၸ်ႉၸႃႇႁဵတ်းႁပ်ႉတပ်ႉဝႆႉ။ ၼင်ႇႁဝ်းပေႃးတေႁၼ်ၽိတ်းဝူၼ်ႉၽိတ်းၼၼ်ႉ မၼ်းပဵၼ်ၵၢၼ်ဢဝိၸ်ႉၸႃႇ၊ ၵၢၼ်ထမ်းမီးၵေႃႈ မၼ်းဢမ်ႇႁၼ်ၼႃႇ။ ၵွပ်ႈပိူဝ်ႈတၢင်းလင်ပူၼ်ႉမႃး ႁဝ်းလႆႈႁၼ်ၽိတ်းဝူၼ်ႉၽိတ်းဝႆႉယဝ်ႉလႄႈ ၼင်ႇႁိုဝ်တၢင်းၼႃႈၼႆႉ တေဢမ်ႇလႆႈႁၼ်ၽိတ်းဝူၼ်ႉၽိတ်း တေဢမ်ႇလႆႈၶွင်ၽိတ်းထႅင်ႈၼၼ်ႉၼႆၵေႃႈ တေလႆႈၵွႆပႅတ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီး။ ၼင်ႇႁိုဝ်လႄႈ မၼ်းတေၸူႉပဵၼ်ဢၼ်ၼိုင်ႈဢၼ်လဵဝ်လႆႈၼၼ်ႉ တေလႆႈႁဵတ်းၸိူင်ႉႁိုဝ် တေလႆႈႁႂ်ႈၵိူတ်ႇၶိုၼ်ႈပဵၼ်ဢၼုလေႃးမၺၢၼ်ႇ။ ၼႂ်းဢၼုလေႃးမၺၢၼ်ႇၼၼ်ႉ ၼႂ်းၵိလေႇသႃႇတင်းမူတ်းတင်းသဵင်ႈလႄႈသင် ပေႃးတေဝႃႈၵႂၢင်ႈမၼ်းမီးယူႇ 1500 ၼၼ်ႉ တႃႇတေဢဝ်ၼႂ်း 1500 တူၵ်းလူင်း မူတ်းသဵင်ႈၼၼ်ႉၼႆၵေႃႈ တိုၼ်းပဵၼ် 84,000 ၼၼ်ႉ။ ၼႂ်းထမ်း 84,000 ၼၼ်ႉ ၼင်ႇႁိုဝ်လႄႈ မၼ်းပေႃးတေၵႅပ်ႈၼၼ်ႉလူင်း ယေႃႈလူင်းမႃးမီးဢၼ်လဵဝ် ဢၼတ်ႉတ။ ပေႃးဢမ်ႇၸႂ်ႈၼႆ သမ်ႉတေထၢင်ႇဝႃႈ ၵွပ်ႈပိူဝ်ႈထမ်းၼႆႉ မၼ်းၼမ်လူး 84,000 ၼႆႉ ၵႆၵႆႁၼ်ၼိုင်ႈတီႈၼႆႉ မၼ်းတေတႄႉႁိုဝ် ဢမ်ႇတႄႉႁိုဝ် မီးႁိုဝ် ဢမ်ႇမီးႁိုဝ်ၼႆၵေႃႈ ဢမ်ႇၸၢင်ႈဝႃႈ။ မၼ်းတေမီးၵႂၢမ်းလင်လေးသူင်သႆ မီးၵႂၢမ်းထၢင်ႇၽိတ်းထၢင်ႇပိူင်ႈ။ တႄႇဝႃႈ ပေႃးဝႃႈမၼ်း သပ်ႉပေႇ ထမ်ႇမႃႇ ဢၼတ်ႉတႃႇ ထမ်းတင်းမူတ်းတင်းသဵင်ႈ ဢၼ်မီးယူႇ 80,000 ၼၼ်ႉ ယေႃႈမႃးပဵၼ်ဢၼ်ၼိုင်ႈဢၼ်လဵဝ်လႄႈ ၼင်ႇလႄႈ ပေႃးတေၽႃႇသပ်းတတ်းပႅတ်ႈ ႁူဝ်ၵိလေႇသႃႇ ဢၼ်ပဵၼ်ႁူဝ်ငဝ်ႈပိုင်းမၼ်း ႁွင်ႉဝႃႈ ဢတ်ႉတတိတ်ႉထိ လႄႈ ဝိၸိၵိတ်ႉသႃႇၼၼ်ႉ။ ၵူၺ်းၵႃႈ ၼႂ်းဢတ်ႉတတိတ်ႉထိ ဝိၸိၵိတ်ႉသႃႇ ဢၼ်လဵဝ်ၼႆႉတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ မၼ်းႁုပ်ႈႁူဝ် ၵိလေႇသႃႇ 10 တူဝ် မႃးလူမ်ပဵၼ်ဢၼ်ၼိုင်ႈဢၼ်လဵဝ် ႁွင်ႉဝႃႈ ၸႂ်ဢၼုလေႃးမၺၢၼ်ႇ။ ပေႃးဝႃႈမၼ်းမႃးၸူးပဵၼ်ဢၼ်ၼိုင်ႈဢၼ်လဵဝ်ယဝ်ႉၼႆၵေႃႈ ႁဝ်းၵေႃႈၽႃႇသပ်းတတ်းပႅတ်ႈ။ ၵူၺ်းၵႃႈ ၵၢၼ်ဢၼ်တေႁဵတ်းႁႂ်ႈမၼ်းၸူးပဵၼ်ဢၼ်ၼိုင်ႈဢၼ်လဵဝ်ၼၼ်ႉၼႆၵေႃႈ မၼ်းတေလႆႈတူၺ်းလႄႈ ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇ ၼင်ႇႁိုဝ်လႄႈ တုၵ်ႉၶမၼ်းတေၵိူတ်ႇ။ ၵွပ်ႈပိူဝ်ႈၸဵပ်းလႄႈတုၵ်ႉၶၼႆႉ မၼ်းတေႁဵတ်းႁႂ်ႈၸႂ်ႁဝ်းၼိမ်လႆႈ ဢၼုလေႃးမၺၢၼ်ႇၼၼ်ႉဝႃႈ။ ပေႃးမၼ်းမီးတုၵ်ႉၶ မီးၸဵပ်းၼႆၼႆႉ ၸႂ်ၼႆႉမၼ်းၵႂႃႇၵႃႈဝႃႈၵႃႈပဵၼ် ၵမ်းၵႂႃႇတၢင်းၼႆႉ ၵမ်းၵႂႃႇတၢင်းၼၼ်ႉ တႃႇတေႁႂ်ႈမႃးၸူႉပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ ဢမ်ႇငၢႆႈငၢႆႈ။ ၵမ်းၵႂႃႇၺႃးတူဝ်ၼိုင်ႈ တူဝ်ၼိုင်ႈသမ်ႉၽုတ်း ၵႂႃႇၺႃးဢၼ်ၼိုင်ႈ ဢၼ်ၼိုင်ႈသမ်ႉပေႃႇ မၼ်းလႅၼ်ၼႃႇ။ ၵေႃႈလႄႈ ပေႃးမၼ်းမႃးၸူႉပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ ပေႃးႁဝ်းၽႃႇသပ်းတတ်းပႅတ်ႈၼႆႉ မၼ်းဝႆးလီ။ ၵွပ်ႈပိူဝ်ႈၼၼ်ၼႃႇ လွၵ်းလၢႆးဢၼ်ႁဝ်းတေႁႂ်ႈဢၼုလေႃးမၺၢၼ်ႇၵိူတ်ႇၶိုၼ်ႈၼၼ်ႉ ၼင်ႇႁိုဝ်လႄႈၸဵပ်းမၼ်းတေၵိူတ်ႇ ၼင်ႇႁိုဝ်လႄႈတုၵ်ႉၶမၼ်းတေၵိူတ်ႇ ၼင်ႇႁိုဝ်လႄႈမၼ်းပေႃးတေၽဝ်ၵိလေႇသႃႇလႆႈၼၼ်ႉ တေလႆႈပိုင်ႈဢိင်လိူဝ်သေ လူမ်းႁႅင်း ၾႆးလုၵ်ႉ လိၼ်ၶႅမ် ၼမ်ႉႁႅင်ႈ။ လူမ်းႁႅင်းဢၼ်ဝႃႈၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ ၼႆႉတေလႆႈပိုင်ႈဢိင်လူမ်းမၼ်းၼႃႇ။ ၾႆးလုၵ်ႉၵေႃႈ မႆႈႁႃႉ ၵတ်းႁႃႉ ဢုၼ်ႇႁႃႉ ၼၢဝ်ႁႃႉ ၼႆႉႁွင်ႉဝႃႈၾႆးလုၵ်ႉ။ လိၼ်ၶႅမ် ၼၵ်းႁႃႉ ၶႅင်ႁႃႉ ဢူၼ်ႈႁႃႉ ဢွၼ်ႇႁႃႉ ၼႆႉပဵၼ်လိၼ်ၶႅင်။ ၼမ်ႉႁႅင်ႈ ၸိုမ်းယွတ်ႇ ၸပ်းယၢႆႈ ပဵၼ်လူႉ ဢၼ်ၼႆႉႁွင်ႉဝႃႈ ၼမ်ႉႁႅင်ႈ။ မိူၼ်ႁဝ်းႁုင်ၶဝ်ႈ မိူၼ်ႁဝ်းတင်ႈၼမ်ႉဢႃႈ။ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈ။ လူမ်းႁႅင်း ၾႆးလုၵ်ႉ ယဝ်ႉၵေႃႈ ၼမ်ႉၽူတ်ႉ ႁဝ်းၵေႃႈလႆႈၵိၼ်ၼမ်ႉမႆႈ။ ၵၢၼ်လဵၼ်ႈႁဝ်းယၢပ်ႇတူၺ်း ၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ တေဝႃႈပဵၼ်တူဝ်ႁဝ်းဢႃႈၼႆၵေႃႈ သမ်ႉဢမ်ႇၸႂ်ႈၼင်ႇၵဝ်ႇ။ ပေႃးဝႃႈမၼ်းပဵၼ်တူဝ်ႁဝ်းၼၼ်ႉ ႁဝ်းလူဝ်ႇသင်ႇမၼ်းလႆႈ လူဝ်ႇၸီႉမၼ်းလႆႈ ႁႂ်ႈမၼ်းမိူၼ်ၸႂ်ႁဝ်းၼႃႇ။ ပေႃးမၼ်းဢမ်ႇၸႂ်ႈတူဝ်ႁဝ်းၼႆ သမ်ႉႁွင်ႉဝႃႈၸိူင်ႉႁိုဝ်လႃႇ၊ ႁွင်ႉဝႃႈပဵၼ်ယုၵ်ႈထၢတ်ႈ။ သၽႃႇဝယုၵ်ႈထၢတ်ႈၼၼ်ႉ သမ်ႉပဵၼ်ႁိုဝ်ဝႆႉ၊ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၢၼ်ႇ ၵမ်းၶၢႆႉၵႂႃႇတီႈၼိုင်ႈ ယဝ်ႉၶၢႆႉၵႂႃႇတီႈၼိုင်ႈ။ တီႈဝႃႈမီးႁူဝ်ႁႃႉၼႆ ပေႃးတူၺ်းၵႂႃႇလီလီ ႁူဝ်ႁႃႉဢမ်ႇမီး၊ တီႈဝႃႈမီးၶႃ တူၺ်းၵႂႃႇလီလီၼႆၵေႃႈ သမ်ႉဢမ်ႇမီး။ တႄႇဝႃႈ ပေႃးဢဝ်ၼင်ဢွၵ်ႇၼႆၵေႃႈ မၼ်းၵေႃႈမီးၼိူဝ်ႉ၊ ပေႃးဢဝ်ၼိူဝ်ႉဢွၵ်ႇ မီးလုၵ်ႇ၊ ပေႃးမီးၼိူဝ်ႉဢွၵ်ႇ မီးဢဵၼ်၊ ပေႃးဢဝ်ဢဵၼ်ဢွၵ်ႇ မီးလုၵ်ႇ။ ၵမ်းၼိုင်ႈသုတ်းမႃးၵေႃႈ ဢမ်ႇမီးသင်တႄႉ။ ၼႃႇ ၵေႃႈၼႆ ပေႃးဝႃႈမၼ်းဢမ်ႇမီးၼႆ ပေႃးမၼ်းဢမ်ႇၸႂ်ႈတူဝ်ၵဝ်ၼႆၼႆ သမ်ႉတေလႆႈဝူၼ်ႉၸိူင်ႉႁိုဝ်လႃႇ။ မၼ်းပဵၼ်သၽႃႇဝယုၵ်ႈဢၼ်ၼိုင်ႈ၊ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ ၸဵပ်းၼႆႉ မၼ်းဢမ်ႇၸႂ်ႈဝႃႈ တေမီးပဵၼ်ၶိုပ်ႈပဵၼ်သွၵ်ႇပဵၼ်ဝႃးပဵၼ်လၵ်း၊ မၼ်းသိုပ်ႇပဵၼ်သိုပ်ႇလူႉၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉၶၢႆႉၵႂႃႇ တိၵ်းတိၵ်း။ ၼႆႉႁွင်ႉဝႃႈပဵၼ်သၽႃႇဝယုၵ်ႈထၢတ်ႈ။ မၼ်းဢမ်ႇၸႂ်ႈၸႂ်ၵဝ်ၼႆႉ၊ ပေႃးမၼ်းဢမ်ႇၸႂ်ႈၸႂ်ၵဝ်ၼႆႉ သမ်ႉပဵၼ်သင်လႃႇ၊ ပဵၼ်သၽႃႇဝၶွင်ၼၢမ်ႇထၢတ်ႈ။ ၼၢမ်ႇထၢတ်ႈၼႆႉ သမ်ႉပဵၼ်ႁိုဝ်၊ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ၼႆႉႁွင်ႉဝႃႈပဵၼ်ၼၢမ်ႇထၢတ်ႈ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇၼႆႉ ဢၼ်ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇၼၼ်ႉ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ်ၼႆႉ၊ ပေႃးဢမ်ႇၸဵပ်း ဢမ်ႇၸႂ်ႈၵဝ် သမ်ႉပဵၼ်သင်လႃႇ၊ ပဵၼ်ဝေႇတၼႃႇထၢတ်ႈ။ ၼႂ်းဝေႇတၼႃႇထၢတ်ႈၼၼ်ႉ မၼ်းၸႅၵ်ႇဝႆႉသၢမ် ပေႃးယေႃႈမီးသွင် တေႃးမၼတ်ႉသဝေႇတၼႃႇ သေႃးမၼတ်ႉသဝေႇတၼႃႇ တုၵ်ႉၶလႄႈသုၶ။ မၢင်ပွၵ်ႈၵေႃႈတုၵ်ႉၶ၊ မၢင်ပွၵ်ႈၵေႃႈသုၶ၊ မၢင်ပွၵ်ႈၵေႃႈတုၵ်ႉၶလူႇလူႇ သုၶလူႇလူႇ။ ၼႆႉႁွင်ႉဝႃႈပဵၼ်ဢုပဵၵ်ႉၶႃႇဝေႇတၼႃႇ။ ၵွပ်ႈပိူဝ်ႈမၼ်းပိုင်ႈဢိင်ဢဝ်သေ ယုၵ်ႈထၢတ်ႈလႄႈ ၼၢမ်ႇထၢတ်ႈလႄႈ မၼ်းၸင်ႇတေၵိူတ်ႇဝေႇတၼႃႇထၢတ်ႈ။ ဢၼ်မၼ်းမေႃပွႆႇၽႃႈဝၢင်း ၵူႈၸိူဝ်ႉၵူႈလွင်ႈ၊ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်။ တႃလွင်ႈတၢင်းၽိတ်းပိူၼ်ႈၵေႃႈ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်းၼႃႇ။ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်။ ပိူၼ်ႈၼႆႉၵေႃႈ ဢမ်ႇမီး ဢၼတ်ႉတ၊ ၶဝ်ၼၼ်ႉၵေႃႈ ဢမ်ႇမီး ဢၼတ်ႉတ၊ ၵဝ်ၼႆႉၵေႃႈ ဢမ်ႇမီး ဢၼတ်ႉတ။ ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ်။ ဢၼ်မေႃဝူၼ်ႉထတ်းသၢင်ဝႃႈ ဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်းၼႆႉ ဢၼ်ၼႆႉႁွင်ႉဝႃႈပဵၼ်ထမ်ႇမထၢတ်ႈ ပဵၼ်ထၢတ်ႈတြႃး။ တႄႉၵေႃႈ ဝၼ်းၼၼ်ႉ ႁဝ်းမႃးႁဵတ်းၵၢၼ်တြႃးၼၼ်ႉ ႁဵတ်းၵၢၼ်တြႃးဢၼ်ဝႃႈၼၼ်ႉ ႁဵတ်းၵၢၼ်တႃႇတေႁူႉလွင်ႈၵၢၼ်။ တြႃးဢၼ်ဝႃႈၼၼ်ႉ မၼ်းပဵၼ်ဢၼတ်ႉတ။ မၼ်းဢၼ်လႂ်မၼ်းၵိူတ်ႇမႃးၼႆၵေႃႈ ဢေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်လႂ်တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၵေႃႈယဝ်ႉ ဢၼ်လႂ်သေဢမ်ႇဝႃႈ မၼ်းတိုၼ်းတေမႃးၼႃႇ ၼိုင်ႈဢၼ်ဢၼ်။ ပေႃးၸႂ်ဢမ်ႇၵႂႃႇတၢင်းၼွၵ်ႈၼႆၵေႃႈ မၼ်းတိုၼ်းတေလဵၼ်ႈယူႇတၢင်းၼႂ်းၼၼ်ႉၼႃႇ။ ၵမ်းမႃးတီႈႁူဝ် ၵမ်းမႃးတီႈၶႃ ၵမ်းမႃးတီႈမိုဝ်း ၵမ်းမႃးတီႈတူဝ် ႁူဝ်ၸဵပ်း ၶႃၸဵပ်း ဢႅဝ်ၸဵပ်း တွင်ႉၸဵပ်း ၵူၼ်ႈၸဵပ်း ၸႂ်ၸဵပ်း ၵဝ်ၸဵပ်း ဢၼ်ၼၼ်ႉၼႆႉ မၼ်းႁွင်ႉတြႃးမၼ်းမႃး။ ႁူဝ်ၸဵပ်း ႁူဝ်ဢမ်ႇမီး၊ ၶႃၸဵပ်း ၶႃဢမ်ႇမီး၊ ဢႅဝ်ၸဵပ်း ဢႅဝ်ဢမ်ႇမီး၊ တွင်ႉၸဵပ်း တွင်ႉဢမ်ႇမီး၊ ၸႂ်တေၶၢတ်ႇဢႃႈ ၸႂ်ၼႆႉၵႅၼ်ႇၼႃႇ ၸႂ်ၼႆႉၵေႃႈဢမ်ႇမီး၊ ၵဝ်ၸဵပ်းၼႃႇ ၵဝ်ၼႆႉၵေႃႈဢမ်ႇမီး။ ၸဵပ်းၼႆႉပဵၼ်ၵဝ် ၸဵပ်းၵေႃႈဢမ်ႇၸႂ်ႈၵဝ် ၵဝ်ၵေႃႈဢမ်ႇၸႂ်ႈၸဵပ်း။ ၼႆႉႁွင်ႉဝႃႈ ထမ်းမီးႁၼ် ပဵၼ်ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၵေႃႈဝႃႈ ပဵၼ်ထမ်ႇမထၢတ်ႈၼႆၵေႃႈဝႃႈ ပဵၼ်ထၢတ်ႈတြႃးၼၼ်ႉ။ ရုပ်ႈထၢတ်ႈ ၼၢမ်းထၢတ်ႈ ဝေႇတၼႃႇထၢတ်ႈ တီႈမၼ်းႁဵတ်းၵၢၼ်သၢင်ႈပွင်ယူႇ ၼႂ်းရုပ်ႈထၢတ်ႈလႄႈၼၢမ်းထၢတ်ႈ။ ၼႂ်းရုပ်ႈထၢတ်ႈၼၼ်ႉ မၼ်းပဵၼ်ဢၼ်ႁၼ်၊ ၼႂ်းၼၢမ်းထၢတ်ႈၼၼ်ႉ မၼ်းပဵၼ်ဢၼ်ႁူႉ၊ ၼႂ်းဝေႇတၼႃႇထၢတ်ႈၼၼ်ႉ မၼ်းပဵၼ်ဢၼ်ႁပ်ႉ၊ ၼႂ်းထမ်ႇမထၢတ်ႈၼၼ်ႉ မၼ်းပဵၼ်ဢၼ်ပွႆႇဝၢင်းၼႃႇ။ ႁၼ်ယူႇ ႁူႉယူႇ ယဝ်ႉၵေႃႈ ယွမ်းႁပ်ႉဝၢင်း ပဵၼ်ဢၼတ်ႉတလႄႈ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းႁဵတ်ႇၸဵပ်း ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်၊ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ်။ ႁဵတ်ႇသုၶသမ်ႉပဵၼ်သင်၊ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။